မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵူၼ်းၼႆႉယၢမ်ႈမီးတႃသၢမ်ႁူၺ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈ ႁႃႈလွင်ႈဢမ်ႇလီလူႇလီတၢၼ်းၼႆၶႃႈ။ တႅၼ်းတီႈႁဝ်းၶႃႈ တေလႆႈၵုသူဝ်ႇတၢင်းလီၼႆႉၼႆ တေၸၢင်ႈလႆႈဝူတ်ႈၵၢမ်ႇတႅၼ်းတၢင်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၵူၼ်းႁဝ်းၶႃႈၼႆႉ မီးမၢၵ်ႇတႃသၢမ်ႁူၺ်ႇၼႆဝႃႈၼႃႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်ၶႃႈ ၵဵပ်းႁွမ်တွမ်ၸူႉၶေႃႈမုၼ်းႁဵဝ်ၵေႃႈ ယိုၼ်ယၼ်ဝႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉ မီးသၢမ်တႃၼႆဢေႃႈ။ လွင်ႈၼႆႉၼႆႉ ဢမ်ႇၸႂ်ႈပဵၼ်လွင်ႈလီႉလပ်ႉၶႃႈ။ ၵူၺ်းၵႃႈဝႃႈ မၼ်းပဵၼ်လွင်ႈတႄႉၾၢႆႇတၢင်းပၢႆးသၢႆႉၼႆဢေႃႈ။ ယူႇတီႈၾၢႆႇၽူႈၶူၼ်ႉၶႂႃႉၶဝ် တီႈၸၼ်ႉၸွမ်မိူင်းဢင်းၵိတ်ႉၶႃႈ လႆႈဢွၵ်ႇမႃးလၢတ်ႈဝႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉ မီးတႃထီႉသၢမ်ဢေႃႈ။ ၵူၺ်းၵႃႈဝႃႈ မၼ်းသွၼ်ႈဝႆႉယူႇတီႈတႂ်ႈလုပ်ႇၵွၵ်းႁူဝ် ႁဵတ်းၸိူင်ႉၼႆၶႃႈ။ မၼ်းပဵၼ်ၶိူင်ႈဢင်ႇၵႃႇတီႈလဵၵ်ႉလဵၵ်ႉဢွၼ်ႇ ပဵင်းထၢၼ်ႇမဵတ်ႉထူဝ်ႇလႆႈၸိူင်ႉၼႆဢေႃႈၼေႃႈ။ ဢေႃႈ ၵူၺ်းၵႃႈဝႃႈ မၼ်းပဵၼ်တႃ မိူဝ်ႈတၢင်းၼႆႉ မၼ်းယၢမ်ႈပဵၼ်ႁူၺ်ႇတႃ မိူဝ်ႈၽွင်း 500 လၢၼ်ႉပီ တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉၶေႃႈမုၼ်း လွင်ႈတူဝ်မီးၸႂ် မိူဝ်ႈၽွင်း 500 ထိုင် 600 လၢၼ်ႉပီ တီႈပူၼ်ႉမႃးၼၼ်ႉၶႃႈ။ မိူဝ်ႈၽွင်း 575 လၢၼ်ႉပီ တီႈပူၼ်ႉမႃးၼၼ်ႉၶႃႈၼႃႇ ၸိူဝ်ႉသၢႆၶိူဝ်း တူဝ်မီးၸႂ်ႁုၼ်ႈႁႅၵ်ႈၼႆႉၶႃႈ ပဵၼ်တူဝ်မီးၸႂ်တီႈၶၢႆႉ တီႈငၢႆးမိူၼ်ၸိူင်ႉၼင်ႇၼွၼ်ၼႂ်းသမုတ်ႉတရႃႇၸိူင်ႉၼႆ မီးမၢၵ်ႇတႃထိုင်သၢမ်ႁူၺ်ႇၶႃႈ။ သွင်ႁူၺ်ႇၼႆႉတႄႉၵေႃႈ ယူႇတၢင်းၶၢင်ႈၶႃႈၼေႃႈ ပိူဝ်ႈတႃႇဢဝ်ဝႆႉတူၺ်းႁႃဢႃႇႁႃႇရတၢင်းၵိၼ်ၼႆဢေႃႈ။ ယဝ်ႉၵေႃႈ ထႅင်ႈႁူၺ်ႇၼိုင်ႈသမ်ႉ မီးတီႈၼိူဝ်ႁူဝ် ဢၼ်ၼႆႉသမ်ႉဢဝ်ဝႆႉတူၺ်းလွင်ႈသၢႆႁိူဝ်ႈလႅင်းလႄႈၸိူင်ႉၼႆ။ မိူဝ်ႈ 500 လၢၼ်ႉပီ တီႈပူၼ်ႉမႃးၼၼ်ႉသမ်ႉၼႆ တူဝ်မီးၸႂ်ၼႆႉၶႃႈ ၶဝ်ၼႆႉၵေႃႈ တႄႇပၢႆႈလူင်းၵႂႃႇယူႇတႂ်ႈလိၼ် ႁဵတ်းၸိူင်ႉၼႆဢေႃႈ။ ႁဵတ်းႁႂ်ႈႁူၺ်ႇတႃၶၢင်ႈၼၼ်ႉၼႆႉ ဢမ်ႇလႆႈၸႂ်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၼႆႉၵေႃႈလႆႈ မိူၼ်ၸိူင်ႉဝႃႈ မၼ်းၵေႃႈဢမ်ႇႁဵတ်းၵၢၼ်ႁဵတ်းငၢၼ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ လိူဝ်ၵူၺ်းလိူဝ်တႃထီႉသၢမ် ဢၼ်ယူႇၼိူဝ်ၾၢႆႇတၢင်းႁူဝ်ၼၼ်ႉ ဢၼ်လဵဝ်ၵူၺ်းၼႆၶႃႈဢေႃႈ။ ပိူဝ်ႈတႃႇဢဝ်ဝႆႉၸႅၵ်ႇၽႄ ၵၢင်ၶိုၼ်းလႄႈ ၵၢင်ၶိုၼ်းလႄႈ ၵၢင်ဝၼ်း ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ႁၼ်တၢင်းၶိုၼ်ႈလူင်းလႄႈၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆ မိူဝ်ႈတူဝ်မီးၸႂ်ၼႆႉၶႃႈၼႃႇ မၢင်ၸိူဝ်းၼႆႉၵေႃႈ ပွၵ်ႈသူႇၸူးပၢင်ႇလၢႆႇယဝ်ႉၼႆၵေႃႈ သမ်ႉလူဝ်ႇၶိုၼ်းႁူၺ်ႇတႃ ပိူဝ်ႈတႃႇတူၺ်းထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆလႄႈၼေႃႈ။ သူၼ်ႇၼိုင်ႈၶွင်တႃတီႈသၢမ်ၼၼ်ႉၼႆၶႃႈ လႆႈၶၢႆႉၽႄဢွၵ်ႇၵႂႃႇၾၢႆႇတၢင်းၶၢင်ႈသေၵေႃႈ ပူၵ်းပွင်ပဵၼ်မႃး ရေႇတီႇၼႃႇ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆ တႃတီႈသၢမ် ဢၼ်မိူဝ်ႈၵူႈပွၵ်ႈယၢမ်ႈမီးမႃးၼၼ်ႉၼႆၵေႃႈ ထုၵ်ႇၺႃးၶူင်းသၢင်ႈဢွၵ်းဢေႃၼႆႉ မၼ်းတဵင်သႂ်ႇႁဵဝ်ႇၵေႃႈ ထိုင်တီႈမၼ်းၵေႃႈယူႇဝႆႉတီႈတၢင်းၼႂ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈယဵၼ်းပဵၼ်ၵႂႃႇ ၶဝ်ႁွင်ႉဝႃႈ တွမ်ႇၽႆးၼဵၼ်း ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Daily News တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်တႄႉ ၵူၼ်းႁဝ်းၶႃႈၼႆႉ တေႁၼ်သွင်ႁူၺ်ႇၵူၺ်းၼႆၶႃႈၼေႃႈ။ တႃႁူၺ်ႇၼိုင်ႈတႄႉၵေႃႈ မၼ်းယူႇလိုၵ်ႉယူႇတႂ်ႈလုပ်ႇၵွၵ်းႁူဝ်ၸိူဝ်းပုၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶေႃႈမုၼ်းတီႈဢၼ်လီသူၼ်ၸႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၾၢႆႇပၢႆးသၢႆႉ ၾၢႆႇပၢႆးၶူၼ်ႉၶႂႃႉၶဝ် ပိူၼ်ႈၶူၼ်ႉၶႂႃႉႁဵတ်းၸိူင်ႉၼႆၶႃႈဢေႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းလုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ မၼ်းၵေႃႈမီးပဵၼ်ပၢၼ်ပဵၼ်ပၢၼ်ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်တႄႉၵေႃႈ ပဵၼ်ပၢၼ်မၼုတ်ႉသႃႉၵူၼ်းႁဵတ်းၸိူင်ႉၼႆ တေလႆႈဝႃႈပဵၼ်ပၢၼ်တီႈဢၼ်ၶိုၼ်ႈယႂ်ႇမႂ်ႇသုင်ၼေႃႈ ပၢၼ်ထႅၵ်ႉၼူဝ်ႇလူဝ်ႇၸီႇႁဵတ်းၸိူင်ႉၼႆၼႃႇ။ မိူဝ်ႈၵူႈပွၵ်ႈတႄႉ မၼ်းပဵၼ်ပၢၼ်သၽႃႇဝၸိူင်ႉၼႆၵူၺ်းလႄႈၼေႃႈ ပီႈၼွင်ႉၼေႃႈ။ ၵူၼ်းႁဝ်းၶႃႈႁဵတ်းႁႃၵိၼ်ၼႆၵေႃႈ မၼ်းၵေႃႈယူႇၸွမ်းသၽႃႇဝၼႆႉ မၼ်းၵေႃႈၵျေႃႇယူႇမဵဝ်းၼိုင်ႈၼေႃႈ။ မိူဝ်ႈလဵဝ်တႄႉၵေႃႈ ပဵၼ်ပၢၼ်ထႅၵ်ႉၼူဝ်ႇလူဝ်ႇၸီႇ ဢမ်ႇဝႃႈတေပဵၼ်ၾၢႆႇပၢႆးသၢႆႉ ၾၢႆႇလၢႆလၢႆပၢႆးလႄႈၸိူင်ႉၼႆၶႃႈၼႃႇ မၼ်းၵေႃႈမီးတၢင်းၶေႃႈလီလႄႈ ၶေႃႈယုပ်ႈယွမ်းၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၶူဝ်းၶွင်ႁႃႈမဵဝ်းႁဝ်းၶႃႈ ဢမ်ႇၵိုင်ႇလီလူ တႅၼ်းတီႈတေလႆႈၵုသူဝ်ႇတၢင်းလီၼႆႉ တေလႆႈဝူတ်ႈၵၢမ်ႇတႅၼ်းတၢင် ႁဵတ်းၸိူင်ႉၼႆဢေႃႈ။ ပဵၼ်ဢီႈသင်လၢႆလၢႆလႃႇ ပေႃးဝႃႈၼႆၸိုင်ၼႆ ထီႉၼိုင်ႈၼႆႉတႄႉၵေႃႈပဵၼ် ၼမ်ႉဝၢၼ်ၶႃႈ။ ၼမ်ႉဝၢၼ် ၼမ်ႉၸဵမ်း ၼမ်ႉတီႈဢၼ်ၵိၼ်ယဝ်ႉမီးဢဵၼ်မီးႁႅင်း ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉဝၢၼ်ဢၼ်ဝႃႈၼႆႉ မၼ်းမီးၼမ်ႉတၢၼ်သုင်ႁႅင်းၼႃႇဢႃႇလႃႇၶႃႈ။ ပေႃးဝႃႈႁဝ်းၶႃႈၵႂႃႇလူႇ မုၼ်ၸဝ်ႈမုၼ်ၸၢင်းၶဝ် ပိူၼ်ႈၵႆႉသုင်းၼႃႇ ပေႃးဝႃႈၼႆၸိုင်ၼႆ တေႁဵတ်းႁႂ်ႈပဵၼ်တၢင်းပဵၼ်ယူဝ်းဝၢၼ် တၢင်းပဵၼ်ပီး မီးဝႃး တၢင်းပဵၼ်ၸပ်းတူဝ်လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ဢႃႇႁႃႇရတၢင်းၵိၼ် ဢၼ်သႂ်ႇဢႅပ်ႉ ဢၼ်ပဵၼ်ပႃႈဢႅပ်ႇ ၼိူဝ်ႉဢႅပ်ႇဝႃႈသင်ဝႃႈၸိူဝ်းၼႆႉ တီႈဢၼ်မၼ်းပဵၼ်လုၵ်းပဵၼ် ပိူၼ်ႈႁွင်ႉဝႃႈ တီႈမၼ်းမူပ်ႇယဝ်ႉၼၼ်ႉၼႃႇၼေႃႈ ဢႃႇယုမၼ်းမူတ်းလႄႈၸိူဝ်းၼႆႉဢေႃႈ။ ၼႂ်းတွၼ်ႈၶေႃႈထီႉသွင်ၼႆႉ သင်ၸိူဝ်ႉၼင်ႇ ပီႈၼွင်ႉႁဝ်းၶဝ် ၶႂ်ႈသိုဝ်ႉပႃႈဢႅပ်ႇ ၼိူဝ်ႉဢႅပ်ႇ ၵႂႃႇလူႇၼႆတႄႉၵေႃႈ လႆႈယူႇၼႃႇ။ ၵူၺ်းၼႃႇဝႃႈ ႁႂ်ႈလႆႈၾၢင်ႉတူၺ်းဝႃႈ ၸွင်ႇမၼ်းပႃႈမူပ်ႇႁႃႉ ၸွင်ႇဢႃႇယုမၼ်းပႃႈမူတ်းလႄႈၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ တၢင်းၵိၼ်ၸိူဝ်းၼႆႉၼႆႉၼႆ မၼ်းဝႆႉႁိုင်လႆႈလႄႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇတူၺ်းလီလီၼႆ ႁဝ်းၶႃႈဢဝ်ဢၼ်မူပ်ႇမၼ်းႁႃႉ ဢၼ်ဢႃႇယုဢသၢၵ်ႈမၼ်းမူတ်းႁေၵေႃႈ ၵႂႃႇလူႇၵႂႃႇတၢၼ်း ပေႃးဝႃႈၼႆၸိုင်ၼႆ မၼ်းမီးတိုဝ်ႉတၢင်းတီႈဝႃႈ ၸၢင်ႈတိတ်းၸပ်းၸိူဝ်ႉမႅင်း ပႅၵ်ႉထီးရီးယႃး ယဝ်ႉၵေႃႈ ၸိူဝ်ႉမႅင်းတၢင်းပဵၼ်ဢႃႇႁႃႇရ ပဵၼ်ၵွင်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်ႈၼမ်တႄႉၵေႃႈ တေၵႆႉႁူပ်ႉထူပ်းႁၼ်ၼႂ်းၶူဝ်းလူႇ ဢၼ်ပိူၼ်ႈႁဵတ်းဝႆႉပဵၼ်ၸုမ်ႇပဵၼ်ၸုမ်ႇၸိူင်ႉၼႆၼႃႇ။ မၢင်ၵေႃႉၼႆႉ ဢမ်ႇမီးၶိင်ႇၶၢဝ်းယၢမ်းႁဵတ်းႁင်းၵူၺ်းၼႆႁေၵေႃႈ ၵႂႃႇသိုဝ်ႉ။ တၢင်းၼွၵ်ႈမၼ်းတႄႉၵေႃႈ ပိူၼ်ႈၵေႃႈႁၢင်ႈၶိူင်ႈဝႆႉၶႅမ်ႉယူႇၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ တၢင်းၼႂ်းမၼ်းၼႆႉတႄႉ ဢလူဝ်ႇ တၢင်းၵိၼ်တၢင်းယမ်ႉၼႆႉ ၸဵမ်မိူဝ်ႈပၢၼ်မိူဝ်ႈလႂ်ၵေႃႈဢမ်ႇႁူႉယဝ်ႉႁႄႉၼႆ ဢႃႇယုဢသၢၵ်ႈမၼ်း သမ်ႉပေႃးမူတ်းယဝ်ႉႁိုဝ်ၵေႃႈဢမ်ႇႁူႉႁႄႉၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၼႆၶႃႈ ၶဝ်ႈသၢၼ် ထူင်ၶဝ်ႈသၢၼ် တီႈဢၼ်သႂ်ႇလေႃး ၽွင်သပျႃႇ ၵွၼ်ႈသီ လႄႈၸိူဝ်းၼႆႉၶႃႈ။ ၵွၼ်ႈသီ ဢမ်ႇၼၼ်ၵေႃႈ ၽွင်သၵ်ႉၶူဝ်းၼႆႉ မၼ်းမီးသဵဝ်ႇဢၢႆႁႅင်း ပေႃးယဝ်ႉၵေႃႈ မီးပႃးသၢၼ်ၶေႇမီႇ လႄႈၸိူဝ်းၼႆႉၼေႃႈ မၼ်းၸၢင်ႈၸိုမ်းၶဝ်ႈလေႃးတင်းထူင်ၶဝ်ႈသၢၼ်လႆႈၶႃႈ။ ၵွပ်ႈၼၼ်လႄႈ မၼ်းၵေႃႈတေႁဵတ်းႁႂ်ႈ မုၼ်ၸဝ်ႈမုၼ်ၸၢင်းၶဝ် ပေႃးဝႃႈဢဝ်ၵႂႃႇႁုင်ယဝ်ႉၼႆၵေႃႈ သဵဝ်ႇမၼ်းမဵၼ်ႁႅင်းၼႃႇ ဢလႃးႁႃႉသင်ႁႃႉၼႆ ထိုင်တီႈၵိၼ်ဢမ်ႇလႆႈၸိူင်ႉၼႆဢေႃႈ။ မႃးထႅင်ႈထီႉသီႇၶႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ပၼ်သဵဝ်ႇႁွမ်ၼႆၶႃႈၼေႃႈ။ မၼ်းၸိူင်ႉၼင်ႇဝႃႈ ၵွၼ်ႈသီဝႃႈ ၼမ်ႉယႃႇဢၢပ်ႇၼမ်ႉဝႃႈ ၼမ်ႉယႃႇသႃႇႁူဝ်ဝႃႈ သင်ဝႃႈတီႈမၼ်းမီးသဵဝ်ႇႁွမ်လႄႈၸိူင်ႉၼႆၼႃႇ ဢၼ်ၼႆႉၵေႃႈ မၼ်းၵေႃႈဢမ်ႇမႅၼ်ႈၸွမ်းၼင်ႇပိူင်သင်ႇၶတႁၢၼ်းၶဝ်ၸဝ်ႈၸိူင်ႉၼႆၶႃႈၼႃႇ။ ဢမ်ႇၸႂ်ႈဝႃႈ သင်ႇၶတႁၢၼ်းၶဝ်ၸဝ်ႈၼႆႉ သဵဝ်ႇဢၢႆသမ်ႉပေႃးႁွမ်လူင်ဝႆႉႁႂ်ႈလႄႈၼေႃႈ။ ၵွပ်ႈၼၼ်လႄႈ မိူဝ်ႈဝႃႈႁဝ်းၶႃႈတေၵႂႃႇသိုဝ်ႉလူႇၼၼ်ႉ ႁဝ်းၶႃႈလူဝ်ႇလႆႈဢဝ်သဵဝ်ႇႁွမ် ဢဝ်သဵဝ်ႇဢၼ်ပဵၼ်သၽႃႇဝတီႈမၼ်းဢမ်ႇႁွမ်ႁႅင်းၼႃႇဢလႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈထီႉႁႃႈၶႃႈ ၼဵင်ႈၶႃႈၼေႃႈ ၼဵင်ႈႁႅင်ႈဝႃႈ ၵေႃႇၾီႇဝႃႈ သင်ဝႃႈၸိူင်ႉၼႆ တီႈဢႃႇယုဢသၢၵ်ႈမၼ်းမူတ်း တီႈမၼ်းႁိုင်ၼႃႇယဝ်ႉလႄႈၸိူင်ႉၼႆဢေႃႈ။ သင်ၸိူင်ႉၼင်ႇဝႃႈ ၵဵပ်းဝႆႉႁိုင်ၶႃႈၼႃႇ မၼ်းၵေႃႈတေဢမ်ႇလီၶႃႈၼေႃႈ မိူၼ်ၼင်ႇၼဵင်ႈႁႅင်ႈၼႆႉၶႃႈၼႃႇ။ မၢင်ၵေႃႉၼႆႉ ဢဝ်ၼဵင်ႈၵႂႃႇလူႇတီႈဝတ်ႉတီႈၵျွင်း ႁႂ်ႈသင်ႇၶၸဝ်ႈၶဝ် လႆႈၵိၼ်ၼမ်ႉၼဵင်ႈၼႆဢေႃႈ မႅၼ်ႈယူႇၶႃႈ မၼ်းၵေႃႈလီယူႇ။ ၵူၺ်းၵႃႈဝႃႈ မိူဝ်ႈပီႈၼွင်ႉႁဝ်းၶဝ်ၵႂႃႇသိုဝ်ႉၼၼ်ႉ ယႃႇလိုမ်းထၢမ်တူၺ်းဝႃႈ ၼဵင်ႈၼႆႉ ၸွင်ႇမၼ်းပႃးႁိုင် ဢႃႇယုဢသၢၵ်ႈမၼ်း ၸွင်ႇပႃးမူတ်းႁိုဝ်လႄႈၸိူင်ႉၼႆဢေႃႈ။ ပေႃးဝႃႈ ဢႃႇယုဢသၢၵ်ႈမၼ်းမူတ်းၼႆၸိုင် မၼ်းတေတိုၵ်ႉၶိုၵ်ႉတေႃႇ ပႃးယူႇလီၼႆၶႃႈ။ ၵမ်ႈၼမ်တႄႉၵေႃႈ တေႁူပ်ႉထူပ်းၺႃး ဢၼ်ၶူဝ်းလူႇ တီႈဢၼ်ပိူၼ်ႈၸတ်းႁဵတ်းဝႆႉ ပဵၼ်ဢုပ်ႉပဵၼ်ၸုပ်ႇၼၼ်ႉယဝ်ႉၼႆၶႃႈဢေႃႈ။ လွၵ်းလၢႆးႁဵတ်းၵုသူဝ်ႇၵေႃႈ ႁႂ်ႈလႆႈၼမ်ႉတွၼ်းၽွၼ်းလီမၼ်းၼမ်လႄႈ ႁႂ်ႈပေႃးမီးၽွၼ်းပၢင်ႈၽွၼ်းလီ တေႃႇသင်ႇၶရႁၢၼ်းၶဝ် ၸဝ်ႈၶဝ်ၼၼ်ႉၼႆၸိုင်ၼႆ ၼႄႉၼမ်းႁႂ်ႈတၵႃႇသထႃး ႁႅၼ်းၶူဝ်းလူႇၶူဝ်းတၢၼ်းႁင်းၵူၺ်းၼႆႉ လီလိူဝ်သေပိူၼ်ႈၼႆၶႃႈဢေႃႈ ၼေႃႈ။ ႁဝ်းၶႃႈၵႂႃႇလိူၵ်ႈသိုဝ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆၶႃႈၼေႃႈ။ ပေႃးဝႃႈထိုင်မႃးဝၼ်းထီႉ 30 31 ၼႆႉ ႁဝ်းတေၵႂႃႇဝတ်ႉၵႂႃႇၵျွင်းၼႆ ဢမ်ႇၸႂ်ႈႁႃႉ ႁဝ်းၵေႃႈၵႂႃႇသိုဝ်ႉၶူဝ်းလူႇ တၢင်းၵိၼ်ၼႆၵေႃႈ တူၺ်းဢႃႇယုဢသၢၵ်ႈမၼ်း ၸွင်ႇပႃးမူတ်းႁႃႉၼႆၶႃႈၼေႃႈ။ ၵႂႃႇလိူၵ်ႈသိုဝ်ႉႁင်းၵေႃႉလဵဝ်ၶႃႈၼႃႇ။ ဢၼ်ၶိူင်ႈၸႂ်ႉၶူဝ်းတိုဝ်းၵႂႃႇ ဢၼ်သိုဝ်ႉၵွၼ်ႈသီဝႃႈၼႃႇ ယႃႈသီၶဵဝ်ႈ မႆႉသီၶဵဝ်ႈလႄႈ ၸိူဝ်းၼႆႉၵေႃႈ သိုဝ်ႉမႃးႁေ ပေႃးယဝ်ႉၵေႃႈ ၸတ်းႁဵတ်းၵေႃႉတီႈတီႈ ယႃႇပေဝႆႉလေႃးလႄးၵၼ်ၶႃႈၼႃႇ။ တၢင်းၵိၼ်ၵေႃႈဝႆႉတၢင်းၵိၼ်ၵူၺ်းၵူၺ်း ၶိူင်ႈၸႂ်ႉၵေႃႈၸႂ်ႉ ဢဝ်ဝႆႉတီႈၶိူင်ႈၸႂ်ႉၵူၺ်းၵူၺ်းၼႆၶႃႈၼေႃႈ။ ၼင်ႇႁိုဝ်သဵဝ်ႇဢၢႆမၼ်းၼႆႉ သမ်ႉပေႃးတေဢမ်ႇၵႂႃႇလေႃးသႂ်ႇတၢင်းၵိၼ် ထိုင်တီႈပေႃးၵိၼ်ဢမ်ႇလႆႈလႄႈ ၸိူဝ်းၼႆႉၶႃႈ။ ပၼ်ၶၢဝ်းယၢမ်းသေဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢဝ်တၢင်းၵိၼ်ဢၼ်လီလီ ဢၼ်ဢႃႇယုမၼ်းပႆႇမူတ်းဝႃႈ ၶိူင်ႈၸႂ်ႉၶူဝ်းတိုဝ်း တီႈဢႃႇယုဢသၢၵ်ႈမၼ်းမူတ်းလႄႈ ၸိူဝ်းၼႆႉ ႁဝ်းၶႃႈၵႂႃႇလူႇၼႆၸိုင် ႁဝ်းၶႃႈၵေႃႈလႆႈၵုသူဝ်ႇတၢင်းလီၶႃႈၼေႃႈ။ မၼ်းပီတိယိၼ်းလီၶႃႈၼႃႇ။ မုၼ်ၸၢင်းၸဝ်ႈၶဝ်ၵေႃႈ ၸၢင်ႈဢဝ်ၵႂႃႇၸႂ်ႉလႆႈၵမ်းသိုဝ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈႁဵတ်းၵုသူဝ်ႇတၢင်းလီ ဢၼ်ဝႃႈၼႆႉ ဢမ်ႇတၢပ်ႈလူဝ်ႇလႆႈဝႃႈပဵၼ်ၶူဝ်းယႂ်ႇၶူဝ်းလူင် သဵင်ႈငိုၼ်းၼမ်လၢႆ ႁၢင်ႈလီႁၢင်ႈငၢမ်းၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ၶူဝ်းလူႇၶူဝ်းတၢၼ်း တီႈဢၼ်ႁဝ်းၶႃႈ မီးၸေႇတၼႃႇဢၼ်ပဵၼ်ၵုသူဝ်ႇၼႆၶႃႈၼေႃႈ။ ႁဝ်းၶႃႈလူႇၵႂႃႇၼႆၵေႃႈ ၼင်ႇႁိုဝ်ၶဝ်ၸဝ်ႈသမ်ႉပေႃးတေၸၢင်ႈဢဝ်ၸႂ်ႉတိုဝ်းတႄႉ ႁႂ်ႈပေႃးၸၢင်ႈပဵၼ်ၽွၼ်းလီတႄႉ ႁဵတ်းၸိူင်ႉၼႆယဝ်ႉၶႃႈ။ ပေႃးဝႃႈႁဝ်းၶႃႈမေႃလိူၵ်ႈၶူဝ်းၶွင်ၶူဝ်းလူႇၶူဝ်းတၢၼ်း ဢၼ်မီးၽွၼ်းလီ ဢၼ်လွတ်ႈၽေးတေႃႇမုၼ်ၸၢင်းၸဝ်ႈၶဝ်ၼႆၵေႃႈ ၼႄႉၼွၼ်းၶႃႈၼေႃႈ ၵေႃႈတေပၼ်ၽွၼ်းပၢင်ႈၽွၼ်းလီ ၵူၼ်းဢၼ်လူႇၼၼ်ႉ လႆႈယူႇလီၵိၼ်ဝၢၼ် မီးတၢင်းၵျေႃႇမူၼ်ႈသိူဝ်းၸႂ်ယူႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃ။ ၸွင်ႇႁၼ်ထိုင်ဝႃႈၸိူင်ႉၼႆၶႃႈႁႃႉၼႆၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။